ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇသိုၵ်းမၢၼ်ႈၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်း 2000 ပၢႆၼႆၶႃႈ။ ဢေႃႈ မိူဝ်ႈဝႃးၼႂ်းဝၼ်းထီႉ 30 လိူၼ်ၸုၼ်ႇ ပီ 2021 ၼႆႉၶႃႈ လိူၼ် 7 လွင်ႈ 6 ၶမ်ႈ ပီတႆး 2115 ၼီႈ ၶွင်ႇသီႇသိုၵ်းမၢၼ်ႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်း 2296 ၵေႃႉ တူဝ်ႈတၢင်းမိူင်းႁူမ်ႈတုမ်ၼႆၶႃႈ။ ၼႂ်းၼၼ်ႉၶႃႈ တီႈၼေႇပျီႇတေႃႇ မီး 22 ၵေႃႉၶႃႈ၊ မိူင်းၶၢင် 145 ၵေႃႉ၊ မိူင်းယၢင်းလႅင် 11 ၵေႃႉ၊ မိူင်းယၢင်း 47 ၵေႃႉ၊ မိူင်းၶျၢင်း 48 ၵေႃႉ၊ မိူင်းမွၼ်း 33 ၵေႃႉ၊ မိူင်းရၶႅင်ႇ ႁူၵ်းၵေႃႉ၊ မိူင်းတႆး 49 ၵေႃႉ၊ တိူင်းၸႄႈၵႅင်း 33 ၵေႃႉ၊ တိူင်းတၼိၼ်ႇတႃႇယီႇ 32 ၵေႃႉၶႃႈ၊ တိူင်းပႃႇၵိူဝ် 114 ၵေႃႉ၊ တိူင်းမၵူၺ်း 36 ၵေႃႉ၊ တိူင်းမၼ်းတလေး 711 ၵေႃႉ၊ တိူင်းတႃႈၵုင်ႈ 721 ၵေႃႉၶႃႈ၊ တိူင်းဢေႇရႃႇဝတီႇ 296 ၵေႃႉ၊ ႁူမ်ႈတင်းမူတ်း တေမီးယူႇ 2296 ၵေႃႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းမိူဝ်ႈဝႃးၼႆႉၶႃႈ ယွၼ်ႉၼႄၵၢင်ၸႂ်သၢၼ် ၶတ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ ၸိူဝ်းၶဝ်ထုၵ်ႇသိုၵ်းမၢၼ်ႈ ၵေႃႇၵၢၼ်ႁၢႆႉ ဢထမ်ႇမ တီႉၺွပ်းဢဝ်တၢင်းၽိတ်း ၵုမ်းၵမ်ဝႆႉၼႂ်းၶွၵ်ႈၶင် ၽွင်းၼႄၵၢင်ၸႂ်ၼႆၶႃႈဢေႃႈ။ ၵမ်ႈၽွင်ႈၵေႃႈ ထုၵ်ႇတီႉၺွပ်းထိုင်တီႈၼႂ်းႁိူၼ်းယေးၸိူဝ်းၼႆႉၼႆၶႃႈ။ ၸိူဝ်းဢၼ်လွတ်ႈဢွၵ်ႇၶွၵ်ႈၶင်မႃးၼႆႉၶႃႈ ၵမ်ႈပႃႈၼမ် ပဵၼ်ၵူၼ်းၼုမ်ႇ ဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၵူၼ်းႁဵတ်းၵၢၼ်ၸုမ်းပရႁိတလႄႈ ၽူႈသိုဝ်ႇၶၢဝ်ႇၸိူဝ်းၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇသိုၵ်းမၢၼ်ႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉသေၶႃႈ ၸုမ်းလူလွမ်ၸွႆႈထႅမ်ၵူၼ်းမိူင်း ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ဢွၵ်ႇၶၢဝ်ႇဝႆႉဝႃႈ သိုၵ်းမၢၼ်ႈၸႂ်လီသေ ပွႆႇပၼ်ဢမ်ႇၸႂ်ႈၼႆၶႃႈဢေႃႈ။ ပဵၼ်ယွၼ်ႉပိူဝ်ႈၶဝ် ၶႂ်ႈလႆႈၼႃႈၶႂ်ႈလႆႈတႃ ဢဝ်ၼမ်ႉမျၢတ်ႈၼမ်ႉတွၼ်း ၼိူဝ်ၵူၼ်းမိူင်း ႁႂ်ႈၼွၵ်ႈမိူင်းႁၼ်လီလွင်ႈၶဝ်ႁဵတ်းသၢင်ႈၵူၺ်းၼႆၶႃႈ။ ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၶတ်းၸႂ်ႁႂ်ႈလႆႈသဵင်ၵၢင်ၸႂ်ၵမ်ႉထႅမ်တီႈၼွၵ်ႈမိူင်း ၼင်ႇႁိုဝ်တေမၵ်းမၼ်ႈ ၶွင်ႇသီႇသိုၵ်းမၢၼ်ႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဢၼ်ၸၢတ်ႈၸိုင်ႈလုမ်ႈၾႃႉ တေၸတ်းႁဵတ်းပၢင်ၵုမ် ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၼႆၶႃႈဢေႃႈ။ ႁဵတ်းဢဝ်ၼႃႈဢဝ်တႃၼႆၶႃႈၼေႃႈ တေၶႂ်ႈဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ။ ၵူၼ်းမိူင်းၸိူဝ်းဢၼ်ၶွင်ႇသီႇသိုၵ်းမၢၼ်ႈယုမ်ႇယမ်ဝႃႈ တေမီးၽေးတွၼ်ႈတႃႇၶဝ်ၼၼ်ႉၵေႃႈ သိုၵ်းမၢၼ်ႈတိုၵ်ႉသိုပ်ႇၵုမ်းၵမ်ၶင်တူဝ်ဝႆႉယူႇမိူၼ်ၵဝ်ႇၵူၺ်းၼႆၶႃႈ။ ၸွမ်းၼင်ႇသဵၼ်ႈသၢႆမၢႆ AAPP ဢွၵ်ႇၶၢဝ်ႇၼႄဝႆႉ မိူဝ်ႈၼႂ်းဝၼ်းထီႉ 30 လိူၼ်ၸုၼ်ႇ ပီ 2021 ၼၼ်ႉၶႃႈ။ တႄႇၸဵမ်မိူဝ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃး သိုၵ်းမၢၼ်ႈတီႉၺွပ်းၵူၼ်းမိူင်းၵႂႃႇယဝ်ႉ 5210 ၵေႃႉၶႃႈဢေႃႈ။ ၼႂ်းၼၼ်ႉ 202 ၵေႃႉတႄႉၵေႃႈ တႅပ်းတတ်းတြႃးပၢၼ်တၢမ်ႇၶွၵ်ႈယဝ်ႉ တူဝ်ႈလီငၢမ်းၵႂႃႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈဢၼ်ၶွင်ႇသီႇသိုၵ်းမၢၼ်ႈႁဵတ်းသၢင်ႈၵႂႃႇမိူဝ်ႈဝႃးၼႆႉၼႆၶႃႈၼေႃႈ။ ဢေႃႈၶႃႈ။ ၼႂ်းၵႃႈၵူၼ်းဢၼ်ထုၵ်ႇတီႉၺွပ်းယူႇ မီးယူႇလၢႆႁဵင်ၼႆၶႃႈၼေႃႈ။ ဢၼ်ထုၵ်ႇပွႆႇၶိုၼ်းမိူဝ်ႈဝႃးၼႆႉၵေႃႈ မီးယူႇ 2000 ပၢႆၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ၸဝ်ႈပၢႆးမွၼ်းၵေႃႈ တေပႃးၽွင်ႈၼႆၶႃႈ။ ၵူၺ်းၼႃႇဝႃႈ ၸဝ်ႈပၢႆးမွၼ်း ဢၼ်တူင်ႉၼိုင်လွင်ႈၵၢၼ်ယိုတ်းဢမ်ႇၼၢတ်ႈ ၵမ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်းတႄႉၵေႃႈ ယင်းပႆႇပွႆႇတူဝ်မႃးၼႆၶႃႈဢေႃႈ။ ဢေႃႈၶႃႈ။